မႄႈၼႆႉ ပေႃႈၵေႃႈၸဵဝ်းထဝ်ႈ မႄႈၸဝ်ႈယွမ်းၼႃႇ ယေႃးၵၢမ်ႇၽၢၼ် ၵႂႃႇၵၢၼ်ၵေႃႈသမ်ႉႁိူဝ်ႉ ဢၢင်ႈတေသိုဝ်ႉၵိၼ်ၼိူဝ်ႉသေ ၸွႆႈၵွႆၵႃႈငိုၼ်းသမ်ႉမူၼ်း ဝတ်ႉသွင်လႃႇႁႃႉၼႆႉၶိင်း ဝတ်ႉသွင်လႃႇႁႃႉၼႆႉၼၢႆး လုၵ်ႈယိင်းလုၵ်ႈၸၢႆးၵေႃႈမီး ဢိူဝ်ႈ လိူဝ်တႄႉတိုၼ်း ဢမ်ႇတူၺ်းၶွပ်ႈသဵင်ႈ။ မႃးဝူၼ်ႉၸွမ်း ၵွပ်ႈၸႂ်ႁၵ်ႉၼိူဝ်လုၵ်ႈယိင်းလုၵ်ႈၸၢႆးၼႆႉ မၼ်းႁၢင်ႈ ၵႅၼ်ႇယႂ်ႇ ၸႂ်ပေႃးတၢင်း မႄႈပေႃးလႄႇမွင်း ၶမ်းမွင်း ၼႆ ၼႆၼေႃႈ။ လုၵ်ႈၵေႃႈလီဝၼ်းပွင်ႇပွင်ႇ ယႃႇယွင်ႇသႂ်ႇယၢပ်ႇ ထၢမ်ႁၢပ်ႇၵၢၼ်တုၵ်ႉၶ ၸၢတ်ႈၽဝၵေႃႇသၢင်ႈ ယူႇဢမ်ႇလႆႈထၢင်ႇႁၢင်ႈပဵင်း ၼင်ႇၼႂ်းတွၼ်ႈၶေႃႈၸႂ်။ ၼႂ်းဢၶၢမ်ႈၶိုၼ်း လဵၵ်ႉလိုၼ်းလုၵ်ႈယိင်းလုၵ်ႈၸၢႆး ပေႃႈၸဝ်ႈ ဢေႃႈ လဵၵ်ႉလိုၼ်းလုၵ်ႈယိင်းလုၵ်ႈၸၢႆး မႄႈၸဝ်ႈလီတဝ်ႈတူင်ႉ ႁွတ်ႈၸူးသူလူမုင်ႈတူၺ်းႁႃ။ သင်ဝႃႈလုၵ်ႈမႄႈၼၢၼ်းပွၵ်ႈၼၢၼ်းပွင် တေယွင်ႇပဵၼ်လုၵ်ႈႁၵ်ႉဢွၼ်ႇ မႄႈယဝ်ႉမႄႈ ႁၢင်ႈဢဵၼ်ဢႄၶမ်း လုၵ်ႈယိင်းလုၵ်ႈၸၢႆးဢိူၺ်း သဝ်းတီႈလႂ်ၵေႃႈ ပေႃးတၢၼ်ႇလီလႆႈၸဵဝ်းမႃး။ ႁႃဢူႈသူတႄႉ ႁႃမႄႈသူတႄႉ တိၼ်ၶႄႇၶႃၵုင်ႇ မၢင်ပွၵ်ႈတေဢၢင်ႈမိူဝ်းၶိုၼ်း ဢႃးထုၵ်ႇသိၼ်ၶေႃႈထမ်း သမ်ႉႁၢမ်းလွတ်ႈမႄႈၵေႃႈ တေၸွႆႈႁပ်ႉသူင်ႇ ၵဵၼ်ၽႃႇ ႁႃဢူႈသူတႄႉ ႁၢမ်းၽႃႇဝၼႃႇ ပီၼႆႉတင်းပီ ႁၢမ်းၽႃႇဝၼႃႇ ပီၼႆႉတင်းပီ ယဝ်ႉၼႃႇ ယဝ်ႉၼႃႇ။ တူၺ်းလူ ပိူၼ်ႈၵေႃႈမီးလုၵ်ႈ ႁဝ်းၵေႃႈမီးလၢၼ် တႃႇလီယိၼ်းၽၢၼ်ႇငဝ်ႈမွင် ၽွင်းလုၵ်ႈၵဝ်ႇ လိုမ်းႁိူၼ်းလိုမ်းယေး လိုမ်းမႄႈၸဝ်ႈပၢႆး ဝူၼ်ႉပႃးဝႃႈ တၢင်းဢူႈတၢင်းမႄႈ သွင်ၸဝ်ႈပေႃႈထဝ်ႈၼႃႇၼႃႇ လုၵ်ႈယိင်းလုၵ်ႈၸၢႆး တေယူႇသႃႇၵွႆး ပေႃႈမႂ်းမႄႈမႂ်းတူၵ်းၶီႈၼႆႈ။ ပီၼႆႉၶမ်း လုၵ်ႈႁၵ်ႉမႄႈၶႃႈ၊ ပီၼႆႉၶမ်း လုၵ်ႈႁၵ်ႉမႄႈၶႃႈ၊ ႁဝ်းၵေႃႈပဵၼ်ပေႃႈပဵၼ်မႄႈ ယွၼ်းလႆႈႁၼ်ၼႃႈတႃၵႅမ်ၵၢင် လုၵ်ႈလၢင်းမွၵ်ႇသေ ၼိုင်ႈသူၼိုင်ႈၶၢဝ်းယဝ်ႉ။ ႁဝ်းၵေႃႈပဵၼ်ဢူႈပဵၼ်မႄႈတၢႆ ၵႄႈၶိူဝ်းပီႈတင်းၼွင်ႉ သွင်ၵေႃႉၼႆႉၵေႃႈ ၵႄႈထၢင်ႇတႃၼႆႉၼၢၼ်းလပ်း။ မႃးလႄႈ မႃးလႄႈ လုၵ်ႈမႄႈသွင်ၼေႃႈ ပေႁႅင်းၵိၼ်ၵျေႃႇသၢမ်ၵျေႃႇသေသိမ်ႇ လီဢိမ်ႇယဝ်ႉဢွႆႇပွၵ်ႈ လီထွၵ်ႈလီဝူၼ်ႉ မႃးႁွတ်ႈႁႃမႄႈသူၽွင်ႈ မွင်းထႃႈတၢင်းလုၵ်ႈလၢင်းၼႆႉ ပေႃးလႄႈ ၸႂ်ႁွႆႈၸွႆႈၸပ်း။ ၶၢမ်ႇမႃး လုၵ်ႈယိင်းလုၵ်ႈၸၢႆး မႄႈၼေႃႈ သဝ်းတီႈလိၼ်ၶႅၼ်း ပဵၼ်ပီမိူင်း တွၼ်ႈလႂ်ၵေႃႈလႆႈ လုၵ်ႈယိင်းလုၵ်ႈၸၢႆး လူဝ်ႇထွမ်ႇၶၢဝ်ႇ လုၵ်ႈသၢဝ်မႄႈတင်းလုၵ်ႈၸၢႆးမၢဝ်ႇ ၶမ်းပေႃးတၢင်းမႄႈမီးလႄႈ ၶမ်းပေႃးတၢင်းမႄႈမီးလႄႈ လႃႈၼႆႉ လႃႈၼႆႉၼေႃႈ။ လုၵ်ႈဢိူၺ်း မိူဝ်ႈလဵဝ် ပဵၼ်ႁိုဝ်ပဵၼ်ႁႃႇ ၼႃႈၵၢၼ်ငၢၼ်းထမ်း ၶမ်းမီးလၢႆၶၼ် ငိုၼ်းဢၼ်ၵဵမ်းႁွမ် ၼႂ်းဢွမ်ႇၼႂ်းတွင်ႉ မီးလၢႆသိင်ႇသွင်ယဝ်ႉ သဵင်လုၵ်ႈယိင်းလုၵ်ႈၸၢႆး သမ်ႉဢမ်ႇၸွင်ႇပၼ် ဢူႈတၢင်းမႄႈႁဝ်းလဵင်ႉႁဵဝ်ႈၸႃႉ။ ဝႃႈလႃႈၵေႃႈ ၶမ်းလုၵ်ႈယိင်းလုၵ်ႈၸၢႆး ပေႃႈတၢင်းမႄႈသဝ်း ၵႄႈတၢင်းတုၵ်ႉ ၵၢၼ်သုၵ်ႉလိူဝ်ထူၼ်ႈတွၼ်း လႆႈၼွၼ်းၶမ်ႈလိုၵ်ႉတဵင်ၶိုၼ်းႁႃႉ ႁွင်ႉတေႃႈလဵဝ်ၼႆႉ ၵၢၼ်သၢၼ်လုၵ်ႈႁဵတ်းၼၼ်ႉ ဢေႃႈမႄႈႁဝ်း ဢမ်ႇလႆႈႁၼ်သွမ်ႈ တႄႉႁၼ်သွမ်ႈ။ သဵင်ႁႃလုၵ်ႈပွၵ်ႈလင် မီးမေႃႈၵိၼ်မေႃႈယူႇ မႄႈၵႆႉႁႅၼ်းလူႇသွမ်ႈ မႃးတေႃႇဢေႃးၸႃႇ သူင်ႇၵႂႃႇၵုသူဝ်ႇ တေႃႇယၢတ်ႇၼမ်ႉယၢင်ႇယဵၼ် သူးလုၵ်ႈယိင်းလုၵ်ႈၸၢႆး မႄႈယူႇၸိုၼ်ႈ ငိုၼ်းၸၢႆႇလိူင်လိူင် ပေႉႁႂ်ႈမၼ်းယွမ်း။ ယၢမ်းမိူဝ်ႈၶမ်ႈ မႄႈၼွမ်းၶုပ်ႉသႃႇဝႆႈၽြႃးတႄႉ ပႃးလႅမ်တဵၼ်းယဝ်ႉ လူမွၵ်ႇ ၼမ်ႉယၢတ်ႇထွၵ်ႇ မုၼ်ဢၵျူဝ်းတူဝ်သေ သူင်ႇပၼ်လုၵ်ႈယိင်းလုၵ်ႈၸၢႆးၵူႈဝၼ်း ၼႃႇၼႃႇၼႄႇၼေႃႈ။ ႁႂ်ႈလုၵ်ႈမႄႈၵၼ်ယိမ်ႉယဵၼ်ၸႂ် ပီၼႃႈဝၼ်းၶိုၼ်း ငိုၼ်းၶမ်းႁႃႈမၢၼ်ႇ ၼႃႈၵၢၼ်တွၼ်းတေႃႇ ၶေႃးယိမ်ႉၶိူင်ႈတၢင်း ၵႃႈၸႂ်တိုဝ်းၵေႃႈ ၵုမ်ႇလုမ်ႇၸဵဝ်းလႆႈပဵင်းၸႂ်။ ႁၢမ်းမႃး လုၵ်ႈႁဝ်းပေႃႈတၢင်းမႄႈ ပႄႇႁႅင်းလိူင်ႇပိူင်လၢႆး လုၵ်ႈၸၢႆးမႄႈႁဝ်း လၢတ်ႈၼႄၼွင်ႉမႂ်းၽွင်ႈ ပိူင်လွင်ႈၵိၼ်လွင်ႈၼွၼ်း လွင်ႈၵၢၼ်လွင်ႈငၢၼ်းၼႆႉ ပႄႇၵႆႉၸွမ်းပိူၼ်ႈမိူဝ်ႈ လႄႇၵၢင်ၶမ်ႈၶိုၼ်းဢလိုၵ်ႉ။ သမ်ႉထႅင်ႈလဝ်ႈယႃႈ ယႃႈမႃႉယႃႈယွင် ၼမ်ႉၶွင်သူႇလႃႇ ပီႇယႃႇလႄႈဝၢႆး ၸႃႇလၢႆးလွင်ႈမဝ်း လုၵ်ႈႁဝ်းၵေႃႈပဵၼ်မႄႈလီ ဝႄႈလီငိူင်ႉတိူင်း ယႃႇပေၶႂ်ႈသၢမ်ၽိုၵ်း။ တိုၵ်ႉႁႂ်ႈပေႃးပေႉၶႄၵၢၼ်လွင်ႈမိုၼ်းလွင်ႈမဝ်း လုၵ်ႈတေလႆႈသဝ်းမုၼ်ၸၢမ်ႇပျေႃႇ မႃးတႃႇၼေႃႈ ၶမ်းၸဝ်ႈသွင်ထဝ်ႈ ယွၼ်းသင်ႇၵႂၢမ်းဝႆႉပၼ်လုၵ်ႈယိင်းလုၵ်ႈၸၢႆးၵဝ်ႇ။ ဢေႃႈ လုၵ်ႈယိင်းလုၵ်ႈၸၢႆး ၶမ်းပေႃႈတင်းမႄႈတွင်း ဢဝ်ၼႃႈလုၵ်ႈၼႃႈ လုၵ်ႈၼႃႈ။ ၸႃႇတေႃႇၸႃႇ မၢၵ်ႇၼႃႈၵပ်းၶဝ်ႈယဵၼ် လုၵ်ႈလီပႃး ပေႃႈမႄႈၶိုၼ်ႈၽႃႉ လုၵ်ႈ ၸႃႇ ပႃဢဝ် ပေႃႈမႄႈၵႂႃႇလုမ်း လမ်းၼမ်ႉႁႂ်ႈထိုင်သၢႆ တူၵ်းငရၢႆးႁႂ်ႈထိုင်ၵူၼ်ႈမေႃႈ လမ်းလိမ်းလၢတ်ႈၵေႃႈမဝ် လမ်းလိမ်းဢဝ်ၵေႃႈပိူင်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇတႅဝ်းငဝ်း တေႃႇထိုင်ပၢႆသေလႄႈ လႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ တီႈငဝ်းၶၢဝ်းၼႃႇရီႇ ၵွင်မွင်းယၢမ်း မႅတ်ႈမႃးႁူပ်ႉထူပ်းထိုၵ်ႇၺႃးၵၼ် ဝၼ်းမိူဝ်ႈၼႆႉၵေႃႈ လေႃႇမုၼ်ထုၼ်းၸႂ်ပၼ် ၼမ်ၵႂၢမ်းၵဵဝ်ႇလူၺ်ႈလွင်ႈၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵေးၸူးၶႃႈ ပၼ်ပဵၼ်ၵူၼ်းမုၼ်ပဵၼ်ႁၢင်ႈ ဢမ်ႇဝႃႈႁဝ်းၶႃႈပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉၵေႃႈယဝ်ႉၶႃႈၼေႃႈ ႁဝ်းတၵ်းတေလႆႈမီးပေႃႈ တၢင်းၵဵင်းတုင်ၼႆႉ ပိူၼ်ႈႁွင်ႉဢူႈၼေႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉတႆးလိုဝ်ႉတႆးၶိုၼ်ႈ ပိူၼ်ႈတေႁွင်ႉဢူႈၵၼ် ပီႈၼွင်ႉႁဝ်းၶႃႈ ႁဝ်းမီးပေႃႈ ႁဝ်းမီးမႄႈ ၵူၺ်းၼႃႇဝႃႈ ၵၢမ်ႇၸတႃႇဝႃႇသၼႃႇႁဝ်း တေလႆႈယူႇပႃႈတႂ်ႈႁူမ်ႈငဝ်းပေႃႈမႄႈၼႄႇ ဢမ်ႇလႆႈယူႇပႃႈတႂ်ႈႁူမ်ႈငဝ်းပေႃႈမႄႈၼႄႇ ႁဝ်းတေလႆႈႁူႉၵုင်ႇမုၼ်ပိူၼ်ႈၼႄႇ ႁဝ်းတေလႆႈတွပ်ႇတႅၼ်းၵုင်ႇမုၼ်ပိူၼ်ႈယူႇၼႄႇ ၼႂ်းပၢၼ်ၵူၼ်း ယူႇတီႈၵၢမ်ႇၸတႃႇဝႃႇသၼႃႇၽႂ်မၼ်းၼေႃႈ ပဵၼ်ၵႂၢမ်းတႆးပၢၼ်ၵဝ်ႇၵေႃႈ ၸၢႆးမူးလိင်ႇ ၸႃႇတိတၢင်းၵေးသီး ပီႈၼွင်ႉႁဝ်းၶႃႈၼေႃႈ ဝဵင်းၵေးသီးၶႃႈ ယဝ်ႉၵေႃႈ လေႃႇမုၼ်ထုၼ်းၸႂ်ပၼ် ၼမ်ၵႂၢမ်းပိတ်ႉပုၵ်ႈတီႈၼိုင်ႈၵေႃႈ ၸိုဝ်ႈၼမ်ၵႂၢမ်းဝႃႈ ၸႂ်ထိုင်ငဝ်းႁၵ်ႉၶွင်မႄႈ ၼွင်ႉၼၢင်းၶမ်းလူး ပီႈၼွင်ႉႁဝ်းၶႃႈၼေႃႈ ၵူႈၵူၼ်းဝူၼ်ႉ ႁႃၵုင်ႇၵုၼ်းမုၼ်ငဝ်း ၽူႈပဵၼ်ပေႃႈမႄႈၸဝ်ႈၵေးၸူးသေလႄႈ တၢင်းမိူင်းထႆး ပိူၼ်ႈၵေႃႈ သေႃႇသူၼ်းႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈႁူႉၵုင်ႇၵုၼ်းမုၼ်ငဝ်း ၽူႈပဵၼ်မႄႈၸဝ်ႈၵေးၸူး ၼႂ်းလိူၼ်ႁူဝ်တီႈ 8 ၵူႈပီပီ ပီႈၼွင်ႉႁဝ်းၶႃႈၼေႃႈ ပဵၼ်ၽွၼ်းလီၼႃႇ တႃႇဝုၼ်ႇပုၼ်ႈၽွၼ်း တႃႇဝုၼ်ႇပုၼ်ႈၽွၼ်း ပၢၼ်ပဵၼ်ၵူၼ်းႁဝ်းၶႃႈ ပေႃးႁဝ်းၶႃႈလႆႈယူႇပႃႈတႂ်ႈႁူမ်ႈငဝ်းမႄႈ ဢမ်ႇပႃးပေႃႈမႄႈ လႆႈတူၵ်းယၢပ်ႇတူၵ်းၵိၼ်း လႆႈလူႉလႆႈသုမ်း ၵွပ်ႈပိူဝ်ႈလုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ်ၼၼ်ႉ မေႃသိုပ်ႇသၢၼ်ဢဝ် ၸိူဝ်ႉၶိူဝ်းၶွင်ပေႃႈမႄႈ ဢုတ်ႉၸႃႇပိတ်ႉၸေးၶွင်ပေႃႈမႄႈ ၼႂ်းၵႄႈၵမ်ႇၽႃႇလေႃးၵ တေလီတေၵျႃႉ လုၵ်ႈလၢင်းၼၼ်ႉ ဢမ်ႇႁႂ်ႈပေႃႈမႄႈလႆႈၼမ်ႉတႃယွႆႉ ၵွပ်ႈပိူဝ်ႈပၢၼ်ပဵၼ်ၵူၼ်းႁဝ်း တေပဵၼ်ပုၼ်ႈၽွၼ်းလီၶႃႈ ႁဝ်းပဵၼ်ၵူၼ်းႁူႉၵုင်ႇႁူႉမုၼ် တွပ်ႇတႅၼ်းၵုင်ႇမုၼ် ၽူႈပဵၼ်ပေႃႈမႄႈၸဝ်ႈၵေးၸူးၼႆၵေႃႈ ႁဝ်းတႄႇၼႃႈႁိူၼ်းမႃး လႆႈၽူဝ်လႆႈမေးမႃး ႁူပ်ႉထူပ်းၺႃးၵၼ် ပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေး မီးလုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ်ႁဝ်းၵေႃႈ တေဝႃႈငၢႆႈထွမ်ႇၵႂၢမ်းၵႂႃႇ ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ႁဝ်းၵေႃႈ တေမႃးသိုပ်ႇသၢၼ်တိုဝ်းၵမ်ဢဝ် ဢုတ်ႉၸႃႇပိတ်ႉၸေးႁိူၼ်းယေး ၶိူဝ်းပေႃႈၶိူဝ်းမႄႈႁဝ်းၵႂႃႇၼႃႈ ပဵၼ်ၼင်ႇၼႆၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး မႂ်ႇသုင်ထိုင်ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင်ၼေႃႈ ဢလူဝ်းလူဝ်း ၸူမ်းသိူဝ်းၼႃႇၼေႃႈ ပီႈၼွင်ႉၵူၼ်းထႆးၵူၼ်းယူၼ်း ပီႈၼွင်ႉတႆးႁဝ်းၶႃႈယဝ်ႉ တီႈပီႈၼွင်ႉတႆးႁဝ်းၶႃႈၵေႃႈယဝ်ႉ တီႈလႆႈပဵၼ်ၸဝ်ႈၶွင်ႁူင်းပွႆႇသဵင်သေလႄႈ ဢလူဝ်းလူဝ်း မွင်တီႈမွင်တၢင်းၼႆႉ ပိူၼ်ႈၽုၺ်ႇတဵဝ်းငဝ်းတေႃႇထိုင်ပၢႆပၼ်ႁဝ်းၵမ်းလဵဝ်ဢႃႉ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ် ၽိင်ႈထုင်းတၢင်းႁၢင်ႈလီ တၢင်းဝူၼ်ႉလီႁဵတ်းလီ ပီႈၼွင်ႉတႆး တေလႆႈမီးၸိုဝ်ႈသဵင်လိုဝ်းလင်ၵႂႃႇတၢင်းၼႃႈ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈထွမ်ႇ တေလႆႈယိၼ်း တေလႆႈဢုပ်ႇ တေလႆႈဢူဝ်း တေလႆႈၸူဝ်းၵၼ် သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ႁဝ်းလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ဢမ်ႇလီဢိမ်ႇလီၸင်း လီမိူဝ်ႇလီၸၢၼ်ႈ ဢမ်ႇလီၵွင်လင်ပႅတ်ႈ ၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်း FM ၼေႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်း ယူႇထုပ်ႉ ပႃးၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မီးတၢင်းမဵတ်ႉတႃႇတြႃး ပဵၼ်ၶူင်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၵေႃႈ ပိုၼ်ၽႄႈၼမ်ၼမ်ၶႃႈၼေႃႈ။ ႁႂ်ႈႁဝ်းၽၢၵ်ႇၽင်ဝႆႉ ၼိူဝ်သူဝ်ႇသျႄႇဢိၼ်ႇထႃႇၼႅတ်ႉ ထွမ်ႇလႆႈၵူႈဝၢၼ်ႈၵူႈမိူင်းၵၼ် ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈယူႇၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ်ၵေႃႈယဝ်ႉ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေၶႅၼ်းတေလူင်ႉလႅၼ်ႇ ၵႂႃႇဝၼ်းတႃႇမိူဝ်းၼႃႈ ၵွပ်ႈပိူဝ်ႈဝႃႈ ၵမ်ႇၽႃႇလေႃးၵ မၼ်းပၼ်ႇၵူႈမိူဝ်ႈၵူႈဝၼ်း ႁဝ်းၵေႃႈလူဝ်ႇမေႃပၼ်ႇႁႃတၢင်းၶိုၼ်ႈယႂ်ႇ တၢင်းမၼ်ႈၵိုမ်းၶွင်ႁဝ်း ႁဵတ်းဢၢင်ႈသၢင်ႈပွင်ၵေႃႇတင်ႈပူၵ်းတင်ႈဝႆႉ တႃႇဝုၼ်ႇပုၼ်ႈၽွၼ်း ၶိူဝ်းႁိူၼ်းၽႂ်ၶိူဝ်းႁိူၼ်းမၼ်း တေပဵၼ်ပုၼ်ႈၽွၼ်းလီၶႃႈ ၵေႃႈတေလႆႈပဵၼ်ၽွင်းယၢမ်း ၵၢၼ်ယုၵ်ႉယွင်ႈတၢင်းပဵၼ်ယူႇၶွင်ၶိူဝ်းတႆးႁဝ်း ၵႂႃႇဝၼ်းတႃႇမိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်းတီႈ 8 လိူၼ်ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 မႂ်ႇ ၶိုၼ်ႈ 4 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးပဵၼ်လိူၼ် 9 ၵေႃႈပွင်ႇဝႃႈ လိူၼ် 9 မႂ်ႇ ၵဝ်ႈလွင်ႈၵေႃႈယဝ်ႉ ပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈ ၸၼေႇ ၸၼေႇလႄႈ ၵျႃႇတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တႄႉၸႃႉ ႁဵတ်းႁႅၵ်ႈႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႇသပတေးလႄႈ ၸၼေႇ ပေႃးပဵၼ်လိူၼ် 9 ၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ် 9 မိူဝ်ႈၼႆႉ ၶိုၼ်ႈမႂ်ႇ 4 ၶမ်ႈယဝ်ႉ တေၵႂႃႇမူၼ်း လိူၼ် 9 မႂ်ႇ 15 ၶမ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 19 တေပဵၼ်လိူၼ်ၵဝ်ႈမူၼ်းတဵမ်ႁူၺ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ဝၼ်းပႅတ်ႈၶွင်ဝၼ်းၶွင်ဝူင်ႈၶွင်လိူၼ်ယဝ်ႉၼႆၵေႃႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်တေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး သိုဝ်ႉၶၢႆပိတ်ႉၸေးၵႃႈၶၼ်တၢၼ်ႇ ၽူဝ်ယႂ်ႇလူင် တေၸႃႉဝၢၼ်ႇၵႃႈသွမ်းၼႃး ၵဵဝ်ႇၸႃႉၽုၺ်ႇပၢင်လိၵ်ႈပၢင်တြႃး လုၵ်ႈလၢင်းလုၵ်ႈလၢၼ် တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ၶိူဝ်းတႆးႁဝ်းၶႃႈ ဢမ်ႇဝႃႈလိူၼ်လႂ်ဝူင်ႈလႂ်ၵေႃႈယဝ်ႉ ပိူၼ်ႈလႄႇၵၼ်ငိူင်ႉဝႄႈ ၼႂ်းဝၼ်းပႅတ်ႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပေႃးပဵၼ်ဝၼ်းပႅတ်ႈၼၼ်ႉ ႁဝ်းသိုပ်ႇႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ ဢမ်ႇပဵၼ်သင်ၶႃႈ ၵွပ်ႈပိူဝ်ႈႁဝ်းႁဵတ်းႁႅၵ်ႈၺႃး ဝၼ်းလီဝၼ်းမျၢတ်ႈဝၼ်းထုၼ်းယဝ်ႉ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ဢမ်ႇလီတေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ၵွပ်ႈပိူဝ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၼပ်ႉယမ်လိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ၵေႃႈတေလႆႈမီးလိူၼ်လပ်း ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်းတႃယေးၶႃႈ။ ယိင်းလႄႈၸၢႆး ၸၢႆးလႄႈယိင်း တေတပ်ႉတတ်းတေႃႇ ၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး တေႁဵတ်းလဵၼ်ႈဢၼ်တီႈတေတႄႇၼႃႈႁိူၼ်းတႃယေးၵေႃႈယဝ်ႉ ႁဵတ်းပွႆးသွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ ပွႆးယႂ်ႇပွႆးလဵၵ်ႉ ပွႆးဢွၼ်ႇပွႆးလူင်ၵေႃႈယဝ်ႉ ပိူၼ်ႈႁဵတ်းၶႃႈၼႂ်းဝႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်း မၢင်ၵေႃႉ ဢမ်ႇလႆႈမီးၽိင်ႈထုင်းတၢင်းႁၢင်ႈလီ ဢမ်ႇမီးၽႂ်လႂ် မွၵ်ႇလၢတ်ႈၼႄပၼ် ၵိုင်ႉၵၢင်ႉလႃႈလီယိူင်ႈပိူၼ်ႈၵႂႃႇ ဢမ်ႇမီးဢႃႈၶႃႈ။ ပၢၼ်သၢဝ်ၵေႃႈသုမ်းလၢႆ ၵူၼ်းၸၢႆးၵေႃႈသုမ်း ဢုၵ်ႉၸႃႇပိၵ်ႉၸေး ငိုၼ်းၶမ်းလၢႆ ပၢႆပေႃးယူႇၸွမ်းၵၼ် ၵူၼ်းမေႃႈၶဝ်ႈတမ်ႈပႆႇတၼ်းလမ် ပေႃးပႅတ်ႈၵၼ်ၼေႃႈ မေႃးၵၼ်ၼေႃႈ ပႃးၵၼ်ၶိုၼ်ႈလုမ်းၶိုၼ်ႈထွင်ႇၵၼ်ၼေႃႈ မၢပ်ႇမႂ်တေႃႇၵၼ်ယဝ်ႉ ထၢင်ႇလဵၵ်ႉထိူမ်လူင်တေႃႇၵၼ်ယဝ်ႉ ႁႅမ်ငႅၼ်းတေႃႇၵၼ်ယဝ်ႉ ၸွမ်းမၢပ်ႇၸွမ်းမႂ်တေႃႇၵၼ်ယဝ်ႉ ၸိူင်ႉၼင်ႇၼၼ် မၼ်းပဵၼ်ၽွၼ်းလီၼႆလႄႈ ၼႂ်းဝႃႈ 3 လိူၼ် ပဵၼ်လိူၼ်ၵျၢင်ႉလိူၼ်ၵမ် ၼႂ်း 90 ဝၼ်းၼၼ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်လႃးလႃး လွင်ႈတႄႇၼႃႈႁိူၼ်းတႃယေးလႄႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇၵေႃႈယဝ်ႉ ပိူၼ်ႈလႄႇၵၼ်ၶႃႈ။ ၶိူဝ်းတႆးႁဝ်း ၽႂ်လႂ်တေႁဵတ်း ဢမ်ႇလႆႈႁၢမ်ႈသီႇ ပီႈၼွင်ႉႁဝ်းၶႃႈ။ ၽႂ်လႂ်ၵျၢင်ႉလႆႈၵမ်လႆႈ မၼ်းၵေႃႈတေပဵၼ်ၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ ၼႃႈၵၢၼ်ၼႃႈႁိူၼ်းၶွင်ၽႂ်မၼ်း ပဵၼ်ၽွၼ်းလီလႄႈ ထိုင်ၽိတ်ႈမွၵ်ႇလၢတ်ႈပၼ်ဢေႃႈ။ ယုၵ်ႉမိူဝ်ႈၼႆႉ ၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇၶဝ် တႅပ်းမႆႉယိုဝ်းသတ်းယိုဝ်းသိူဝ် ပဵၼ်ပုၼ်ႈၽွၼ်းလီ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေႇ ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၼႃႈလိၼ် ဢမ်ႇလီတေၸႃႉဝဵၵ်ႈၸွၼ်ႉယႃႉထူမ်ၼႃႈလိၼ် မိူဝ်ႈၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၺႃးမႃးၶႃႈ ပီႈၼွင်ႉႁဝ်းၶႃႈ ၵူၼ်းၵေႃႉၼိုင်ႈ တိုဝ်ႉတၼ်း ထွမ်ႇႁႅင်းပေႃးၸေးလေး ႁဝ်းတေသိုဝ်ႉ ႁဝ်းမီးငိုၼ်း သိုဝ်ႉၶႃႈလႃႈ ဢမ်ႇလႆႈဝႃႈႁင်းၽႂ်လႂ် ယူႇတၢင်းလႂ်ၼၼ်ႉဝႃႈ ၼႃႈလိၼ်ၽိုၼ်လဵဝ် ၸဝ်ႈၶွင်မၼ်းမီးပဵၼ် 40-50 ၵေႃႉပုၼ်ႉပုၼ်ႉၼႃႇ။ ထွမ်ႇဢဝ်ၶႃႈ တူၺ်းဢဝ်ၵေႃႉလဵဝ်ၶႃႈၼေႃႈ။ ပိူၼ်ႈၵေႃႈပျႃးၼႄယဝ်ႉလူး ပီႈၼွင်ႉတႆးႁဝ်း ၺႃးပိူၼ်ႈလႅၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ တီႈလိၼ်ၽိုၼ်လဵဝ် ပိူၼ်ႈဢဝ်ၵႂႃႇၶၢႆပၼ် ၵေႃႉတီႈၼိုင်ႈ ၵေႃႉတီႈသွင် ၵေႃႉတီႈသၢမ် ၵေႃႉတီႈသီႇ လႅၼ်ၶၢႆၵႂႃႇတိၵ်းတိၵ်း ပီႈၼွင်ႉႁဝ်းၶႃႈၼေႃႈ။ ၵမ်းလိုၼ်းသုတ်း ၽိူဝ်ႇႁူႉမႃး ဢူဝ်ႈ ၵဝ်ၵေႃႈလႆႈသုမ်း 300,000 ၵဝ်ၵေႃႈလႆႈသုမ်း 200,000 ၼႃႇ ပဵၼ်ၼင်ႇၼႆဢႃႈ။ ပေႃးၸိူင်ႉၼင်ႇၼၼ် မၼ်းမူၺ်ႉလွင်ႈၼႃႈလိၼ် ၵိုင်ႉၵၢင်ႉထူမ်ၵေႃႈဢမ်ႇလႆႈ ၵိုင်ႉၵၢင်ႉယႃႉၵေႃႈဢမ်ႇလႆႈ ၵိုင်ႉၵၢင်ႉဝဵၵ်ႈယႃႉၸွၼ်ႉၵေႃႈဢမ်ႇလႆႈ ၵွပ်ႈပိူဝ်ႈႁင် လိၼ်မၼ်းယူႇၼႂ်းယႃႇၸီႇထၢတ်ႈတင်းသီႇ လိၼ်ၼမ်ႉလူမ်းၾႆး။ ပေႃးၸိူင်ႉၼင်ႇၼၼ်ၵေႃႈ ပိူၼ်ႈမီးတေႇဝတႃႇ သြႃႇသမႃး ၽီလီၽီမျၢတ်ႈ ၸဝ်ႈတီႈၸဝ်ႈလႅၼ် ပိူၼ်ႈလူလွမ်လုမ်းလႃးယူႇ ဢမ်ႇမေႃတိူင်ႇ ဢမ်ႇမေႃၵၢဝ်ႇ ဢမ်ႇမေႃၽိတ်း ဢမ်ႇမေႃလၢတ်ႈ ဢမ်ႇၼပ်ႉယမ်တေႃႇၵၼ် ယႃႇထၢင်ႇဝႃႈတေလႆႈယူႇၼႂ်းၼႃႈလိၼ်ၽိုၼ်ၼၼ်ႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းႁိူၼ်းႁဝ်းၼႆႉ ၸဝ်ႈတီႈၸဝ်ႈလႅၼ် ပိူၼ်ႈၵေႃႈလူလွမ်လုမ်းလႃး လႅၼ်လိၼ်ႁိူၼ်းယေးႁဝ်း ၼၼ်ႉလူး ၸဝ်ႈတီႈ ၸဝ်ႈႁိူၼ်းၸဝ်ႈယေး ပိူၼ်ႈၵေႃႈလူလွမ်လုမ်းလႃး ႁိူၼ်းယေးႁဝ်း ဢမ်ႇႁႂ်ႈဢုၵ်ႉၸႃႇပိၵ်ႉၸေးႁဝ်း ၺႃးၽေးၶဵၼ်ဢၼ်ႇတရႄႇ။ တေႇဝတႃႇ သြႃႇသမႃး လူလွမ်လုမ်းလႃး ၸွမ်းတူဝ်ႁဝ်းၼႄႇ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်းႁဝ်းၼႄႇၼႃႇ တီႈႁဝ်းလႆႈဝႆႈၽြႃးယူႇ ၵူႈၶမ်ႈၵူႈၼႂ်ၼႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈမီးလူး တႃႇတီႈတေလူလွမ်လုမ်းလႃး ၸႃႉၸိူဝ်းၼႆႉ မၼ်းၸႂ်ႈပဵၼ်တူဝ်ပႆမႃးၸုၵ်းမႃး မိူၼ်ၼင်ႇၵူၼ်းၼႆႉ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ လွင်ႈၼႃႈလိၼ် မိူဝ်ႈၼႆႉငိူင်ႉဝႄႈ မိူဝ်ႈၼႆႉပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇၼေႃႈ။ ပႅၵ်ႉသမ်ႉဝႃႈ ပဵၼ်ဝၼ်းဢမရိသၸုၵ်ႈၵေႃႈယဝ်ႉ ၸေႇယၸုၵ်ႈၵေႃႈယဝ်ႉ ဢႃႇၼႃႇယႂ်ႇၵေႃႈယဝ်ႉ မႁႃႇၸရေႃးယၢမ်းၵေႃႈယဝ်ႉ ဝၼ်းမိူဝ်ႈၼႆႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ပၢႆပေႃးၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇဝုၼ်ႇပုၼ်ႈၽွၼ်း ၼႂ်းလိူၼ်ၵဝ်ႈမႂ်ႇ တႃႇတီႈတေၽႆးၸပ်းတဵၼ်းတႆႈလႆႈ။ ၵူၺ်းၼႃႇ မိူဝ်ႈၼႆႉတႄႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း တေမီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 9 ဝၼ်းတၼင်းလႃႇ ဝၼ်းၸၼ်တီႈ 12 ၶႃႈ ဢၢင်ႇၵႃႇ ဝၼ်းၵၢၼ်းတီႈ 13 ပူၵ်းတႃႇႁူး ဝၼ်းပုတ်ႉတီႈ 14 တၼင်းၼူၺ်ႇ ဝၼ်းတိတ်ႉတီႈ 18 တၼင်းလႃႇ ဝၼ်းၸၼ်တီႈ 19 ပီႈၼွင်ႉတႆးႁဝ်း တေပဵၼ်လိူၼ် 9 မႂ်ႇ ၶိုၼ်ႈ 15 ၶမ်ႈ လိူၼ် 9 မူၼ်းတဵမ်ႁူၺ်ႈ ၼႂ်းပီသႃႇသၼႃႇ 2567 ဝႃႇၼႆႉၶႃႈ။ ဢၼ်ၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေၽႆးၸပ်းတဵၼ်းတႆႈလႆႈ။ ၸိူဝ်းၸႃႉတေတႆႈ ယွၼ်းသုၼ်ႇယွၼ်းလၢပ်ႈ ဢဝ်ၸူၵ်ႈဢဝ်လၢပ်ႈၵၼ်ၵေႃႈ သူးတွင်းထိုင် ၼႂ်းဝၼ်းပူၵ်းတႃႇႁူး ဝၼ်းပုတ်ႉတီႈ 14 ၼၼ်ႉ လႆႈလီၼႃႇၶႃႈ။ ၵူဝ်းၵႂႆႇတႆႈၵၢင်ၼႂ်လႆႈ ၵၢင်ၶမ်ႈလီ တႃဝုၼ်ပုၼ်ႈၽွၼ်း တေႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး တေသိုဝ်ႉလူတ်ႉလႃးၵႃးၶီႇ ပိတ်ႉၸေးၵႃႈၶၼ်တၢၼ်ႇၽူဝ်းယႂ်ႇလူင် ပဵၼ်ႁူဝ်ႁဵင်ႁူဝ်သွင် ႁူဝ်သႅၼ်ႁူဝ်လၢၼ်ႉၼၼ်ႉၵၼ်ၼႆၵေႃႈ မိူဝ်ႈၽုၵ်ႈၼႆႉ လႆႈလီၼႃႇၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းသေလႄႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၼႂ်းဝၼ်းမိူဝ်ႈၽုၵ်ႈၼႆႉ ၵၢင်ၼႂ်ၵေႃႈလႆႈ ၵၢင်ၶမ်ႈၵေႃႈလီ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃဝုၼ်ပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇထၢင်ႇသဝ်း ယူႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵႂႆႇ ပေႃးပဵၼ်တီႈၵျွင်းၵေႃႈ မီးတီႈလဵဝ်ၵူၺ်းၶႃႈၼေႃႈ။ မီးတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး။ ၵဵဝ်ႇၸႃႇဢဵၼ်ဢၼ်တီႈတေၵႂႃႇ ၽႂ်မႃးၽႂ်ၵႂႃႇ ၼႅတ်ႈမႃးၼႅတ်ႈ ၵူၼ်းဢိမ်ႇၶိုၼ်ႈၵႂႃႇယဝ်ႉ တၵ်းတေဢမ်ႇလႆႈ တူၵ်းလႃႈတူၵ်းလိုၼ်း တိုၼ်းတေလႆႈပူႇၸေႃႇၵူဝ်းၵႂႆႇ ၶွင်တႄႉတႄႉ လႄႈလႂ်ပၢတ်ႈလႂ်ၵေႃႈ ပႃးၵၼ်ၵႂႃႇပူႇၸေႃႇတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ်။ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း လုၵ်းတီႈ 5 ႁွင်ႈတီႈ 5 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပူႇၸေႃႇၵူဝ်းၵႂႆႇ ၼႂ်းဝဵင်းလမ်းပုၼ်း ၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉ မီးတီႈၼၼ်ႈတီႈလဵဝ်ၶႃႈ။ ၸႄႈတွၼ်ႈလမ်းပုၼ်း တၢင်းၸႄႈတွၼ်ႈ မီးႁႂ်ႈပူႇၸေႃႇၵူဝ်းၵႂႆႇတီႈလဵဝ် ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ မိူၼ်ၼင်ႇၼႂ်းဝႃႇၼႆႉ ၸိူဝ်းၸႃႉပဵၼ်မၢဝ်ႇပဵၼ်သၢဝ် ၼုမ်ႇႁၢႆးၸၢႆးယိင်း ပိူၼ်ႈၵႂႃႇပူႇၸေႃႇမႃး ဢဝ်မႃးလူႇပၼ်ၵူၼ်းထဝ်ႈ ထဝ်ႈဝၢၼ်ႈထဝ်ႈၼႃး ၸိူဝ်းၸႃႉၵဵဝ်ႇၸႃႉၵႂႃႇၼွၼ်းၵၢၼ်ၼွၼ်းၵျွင်း ဢမ်ႇၼၼ်ၵေႃႈ လႆႈၵျၢင်ႉလႆႈၵမ် လႆႈႁပ်ႉၶၢမ်ႇ တုင်းသုင်းသွင်ႇ ဢဝ်ဢုပေႃးသထႃႇ သီႇလပႅတ်ႇပႃး ၵဵဝ်ႇၸႃႉ ၼင်ႈၽႃႇဝၼႃႇ ၶဝ်ႈၵမ်ႇမထၢၼ်း ပဵၼ်ပူႇသိၼ်ၼၢႆးသိၼ် ၵျၢင်ႉၵမ်ယူႇတီႈႁိူၼ်း ၸိူဝ်းၸႃႉပဵၼ်မၢဝ်ႇသၢဝ် ပိူၼ်ႈၵေႃႈပူႇၸေႃႇမႃး လူႇၵၢပ်ႈဢၢပ်ႈပၼ် ထဝ်ႈဝၢၼ်ႈထဝ်ႈၼႃး ပူႇသိၼ်ၼၢႆးသိၼ်ၵၼ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ပဵၼ်မၢၵ်ႇၼပ်ႉပၢၵ်ႇ 808။ ပေႃးၸိူင်ႉၼင်ႇၼၼ် ၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တီႈလႂ်ၵေႃႈ တွင်ႈထၢမ်တီႈၼၼ်ႈ ပီႈၼွင်ႉလမ်းပုၼ်း တီႈလႆႈတွင်ႈထၢမ်မႃးၼေႃႈ ယူႇၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ပေႃးယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈဢၼ်ၼႆႉၶႃႈ မႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ ၶွင်တႄႉတႄႉ။ ဢမ်ႇၼၼ် ပီႈၼွင်ႉၸွမ်တွင်း ပီႈၼွင်ႉတၢင်းလွႆတဝ်ႇႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသႄႉယူင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလႃးၼွႆႉ မႄႈၼႃးၸွၼ်း ပီႈၼွင်ႉတၢင်းမႄႈၸႅမ်ႇၼေႃႈ တီႈလႆႈတွင်ႈထၢမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ယဝ်ႉၵေႃႈ မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ၼႂ်းဝဵင်းမႄႈၸႅမ်ႇ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႂႆႇ ၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး။ ဝၢၼ်ႈၵျေႃႇလႄးၼႆႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ၶၢမ်ႈၶူဝ်ၵႂႃႇၼႃႈၽၢႆႇတၢင်းဢွၵ်ႇ ပူၼ်ႉၽႆးလႅင်ၽႅပ်ႉမႅပ်ႇၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈၼေႃႈ။ ၶွင်သုင်းသွင်ႇလၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၵူႈသမ်ႇၵူႈလွင်ႈ ၵူႈယိူင်ႈၵူႈပိူင် ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ်ယႃႈယႃသမ်ႉ ၶႂ်ႈၶျႃႉတမ်းဝိုတ်ႉဝိုဝ်ႈပိုလဵၼ်ႈ ဝႆႉပေႃးၸွတ်ႇပေႃးၸေး ၵူႈတီႈၵူႈတၢင်း ဢမ်ႇၸႂ်ႈၶႃႈ။ ပေႃးၸိူင်ႉၼင်ႇၼၼ် ၶွင်တႄႉတႄႉ လႄႈလႂ်ပၢတ်ႈလႂ်ၵေႃႈ ႁႂ်ႈၵႂႃႇပူႇၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ။ ၵႃႇထႃႇတူဝ်တႅမ်ႈ လႄႈ တူဝ်ၵျုၵ်ႉတူဝ်မုၼ်း ၵေႃႈဢမ်ႇၸႂ်ႈပုၵ်ႈလဵဝ်ၵၼ်၊ တူဝ်တႅမ်ႈၵေႃႈဢမ်ႇမိူၼ်ၵၼ်၊ လူင်းဢၢင်းၵေႃႈဢမ်ႇမိူၼ်ၵၼ်။ သြႃႇသမႃးတႄႉတႄႉ ထိုင်လႆႈၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်သေလႄႈ ၸွင်ႇၵွႆႈႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းၸႃႉဝႃႇသၼႃႇထိုင် ၵုသူဝ်ႇထိုင် လႆႈပူႇၸေႃႇၵူဝ်းၵႂႆႇ ၶွင်တႄႉတႄႉ။ ဢၵျူဝ်းၼမ်တွၼ်းၽွၼ်းလီ ႁဝ်းၶႃႈတၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ။ မိူၼ်ၼင်ႇၼႂ်းသုၵ်ႈသိုၵ်းပိုၼ်း လႆႈလၢတ်ႈဝႆႉယူႇယဝ်ႉဝႃႈ မၢၵ်ႇၵၢင်ႇမႆႉယိုဝ်းလိၼ်။ ၵၢင်ႇၼႆႉ ပေႃးႁဝ်းဢဝ်ပိုတ်းသတ်း ပိုတ်းၼူၵ်ႉ ပိုတ်းၼူ မွင်ပွၵ်ႈမၼ်းတိူဝ်ႉမၼ်းၺႃး။ ၵူၺ်းၼႃႇဝႃႈ ၵၢင်ႇၼႆႉ ပေႃးႁဝ်းပိုတ်းၶိုၼ်ႈၼိူဝ်ၵၢင်ႁၢဝ် မၼ်းတေတၵ်းလႆႈၶိတ်းတူၵ်းမႃး ၼိူဝ်ၼႃႈၼင်လိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ။ မိူၼ်ၼင်ႇႁဝ်းလႆႈပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတၢႆၼႆႉ ဢၵျူဝ်းၼမ်တွၼ်းၽွၼ်းလီ မွင်ၵေႃႉပိူၼ်ႈၵေႃႈ လႄႇၵၼ်ပုၵ်ႈၸေႃႇၵူဝ်းၵႂၢႆႇတၢႆ ၵဵဝ်ႇဢိူၼ်ႈၵဵဝ်ႇပိူဝ်ႉ ၶေႃႈဢိူၼ်ႈၶေႃႈပိူဝ်ႉ ပိူၼ်ႈၵေႃႈမႃးတႆႈလွႆၵဵဝ်ႇဢိူၼ်ႈၵဵဝ်ႇပိူဝ်ႉပႅတ်ႈ 3 ဝၼ်းလီ 4 ဝၼ်းၶႆႈ 3 ဝၼ်းၶႆႈႁႆႈ 4 ဝၼ်းၶႆႈလီ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၵေႃႈ ၵၢမ်ႇၸႃႇတႃႇဢမ်ႇလီ ႁဵတ်းႁႅင်းၵေႃႈ ပဵၼ်ဢၼ်လူႉဢၼ်သုမ်း ၵႂႃႇႁဵတ်းၵၢၼ် ပိူၼ်ႈၵေႃႈပႅတ်ႉလႅၼ်ဢဝ်ထႅင်ႈ ပိူၼ်ႈၵေႃႈၺိတ်ႈဢဝ်ထႅင်ႈ ၵႂႃႇႁဵတ်းဢၼ်ၼၼ်ႉ ၵမ်းလႆႈလူႉလႆႈသုမ်း ၵမ်းလိူတ်ႈတူၵ်းယၢင်ဢွၵ်ႇဝႃႈ ၵမ်းလႆႈသုမ်းဢုၵ်ႉၸႃႇပိၵ်ႉၸေးဝႃႈ ငိုၼ်းၶမ်းယူႇၼႂ်းပၢၼ်ႇ ငိုၼ်းတၢင်းႁၢႆလၢႆပႅတ်ႈလၢႆလၢႆဝႃႈ ၼဵၵ်းၵႂႃႇၼဵၵ်းမႃးၵေႃႈလႆႈသုမ်းဝႃႈ ၺႃးပိူၼ်ႈပႅတ်ႉဝႃႈ တႆးၵေႃႉဝႃႈ ယူႇၸွမ်းၵၼ်မႃး တၢင်းႁိုင်မႃးလႅၼ်ဢဝ်ႁဝ်းဝႃႈ ဢူဝ်ႈ မၼ်းၼမ်ၼႃႇလူး ၵၢမ်ႇၸႃႇတႃႇၵူၼ်းႁဝ်း ပေႃးမၼ်းလႆႈတူၵ်းယူႇတၢင်းယၢပ်ႇၵိၼ်ယဝ်ႉ ပိူၼ်ႈၵေႃႈလႄႇၵၼ်ပုၵ်ႈၸေႃႇမႃးၵူဝ်းၵႂၢႆႇတၢႆ။ မွင်ၵေႃႉၵေႃႈ ပၢၼ်ပဵၼ်ၵူၼ်း ပေႃးဢမ်ႇမီးၸူၵ်ႈမီးလၢပ်ႈႁေပွၵ်ႈဢၼ်ၼေႃႈ ငိုၼ်းၶမ်းလႆႈမႃး ပေႃးဢမ်ႇလႆႈသႂ်ႇၼႂ်းထူင်ၼႂ်းထွင် ပေႃးဢမ်ႇလႆႈၼွၼ်းၵွတ်ႇႁေၶမ်ႈႁေၶိုၼ်းဢၼ်ၼေႃႈ ၸႃႉၸိူဝ်းၼႆႉ 10 ပီၵေႃႈယဝ်ႉ 20 ၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ပဵၼ်ဢၼ်ၵၢတ်ႇဢၼ်ၵျႃႉၵႃး ဢမ်ႇမီးႁေလမ်းၶမ်း ဢမ်ႇမီးႁေၵျၢပ်ႈ မိူၼ်ပိူၼ်ႈႁွမ်သိပ်း ငိုၼ်းၶမ်းၵေႃႈဢမ်ႇလႆႈ ၸူၵ်ႈလၢပ်ႈၵေႃႈဢမ်ႇမီးႁေပွၵ်ႈ ပိူၼ်ႈၵေႃႈလႄႇၵၼ်မႃးပုၵ်ႈၸေႃႇၵူဝ်းၵႂၢႆႇလူး။ ဢေႃႈ ပၢတ်ႈၼႆႉ သူးတွင်းတိူင်ႇၼေႃႈ ၼင်ႇႁိုဝ်ၵၢမ်ႇၸႃႇတႃႇတေလီၼေႃႈ။ ပၢတ်ႈၼႆႉ ႁဝ်းသူးတွင်းတိူင်ႇ ၼင်ႇႁိုဝ်တေမီးၸူၵ်ႈမီးလၢပ်ႈၼေႃႈ၊ ၼင်ႇႁိုဝ်ၵုင်ႇၵုၼ်းမုၼ်ငဝ်း တေဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်းၼေႃႈ၊ ဢၢင်ႈဢၢၼ်းယိူင်းမၢႆ ၼင်ႇႁိုဝ်ႁဝ်းၶႃႈတေလီသေဢွၼ်တွၼ်းသေၵဝ်ႇ။ ပိူၼ်ႈၵေႃႈ ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉမႃးတႆႈ။ မွင်ၵေႃႉၵေႃႈ ပိူၼ်ႈၵေႃႈပဵၼ်ယေႃးၵႃႇဝူတ်ႈၵၢမ်ႇၵဝ်ႈၼႃႈ ယူႇတီႈႁိူၼ်း ၶီၶီငဝ်ငဝ် မိူၼ်ၼင်ႇၵူၼ်းပဵၼ်ၶီႈယၢင်း မိူၼ်ၼင်ႇၵႆႇၶီႈယၢင်းၼႆႉ ပီႈၼွင်ႉႁဝ်းၶႃႈ။ ပေႃးၵႂႃႇႁူင်းယႃသေယုင်ႈ ၸႅတ်ႈၸေးတူၺ်း ၶိူင်ႈၸၢၵ်ႈၶိုတ်းၵၢပ်ႈတၢၼ်ႇလႂ် သြႃႇဝုၼ်ႇသြႃႇမႃႉ ယႃႈယႃလီတၢၼ်ႇလႂ် ၶိုတ်းၵၢပ်ႈတၢၼ်ႇလႂ် ၸႅတ်ႈၸေးတူၺ်း ပိူၼ်ႈၵေႃႈဝႃႈ ၼႂ်းၵႃႇယတူဝ်ၶိင်း တင်းယိင်းၸၢႆးၼၼ်ႉ ဢမ်ႇမီးၽေးၶဵၼ်ႁၢင်ႈႁေမဵဝ်း ဢမ်ႇမီးယေႃးၵႃႇႁၢင်ႈႁေမဵဝ်း။ ၵမ်းၼၼ်ႉၵေႃႈ မႃးတီႈႁိူၼ်း ပဵၼ်ထႅင်ႈဢႃႈ ၶီၶီငဝ်ငဝ် ၵိၼ်ဝၢၼ်ၼွၼ်းလပ်း ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ ပဵၼ်ယေႃးၵႃႇဝူတ်ႈၵၢမ်ႇၵဝ်ႇ။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်လႄႇၵၼ် ပုၵ်ႈၸေႃႇၵူဝ်းၵႂၢႆႇတႆႈ မူၼ်ႉမႄးၵဵဝ်ႇလူၺ်ႈလွင်ႈယေႃးၵႃႇဝူတ်ႈၵၢမ်ႇၵဝ်ႇ တူဝ်ၸဝ်ႈၵဝ်ႇ ယွၼ်းတၢင်းမဵတ်ႉတႃႇဢေးလူတေႃႇၵၼ် ထိုင်ၽွင်းယၢမ်းလိူၼ်လပ်းမႃး ပိူၼ်ႈတႆႈပႅတ်ႈ လိူၼ်မႂ်ႇမႃးတႆႈဢဝ် ပေႃးႁႂ်ႈမၼ်းမဝ်မၢင်ႁိုင် ပိုင်ႈသႂ်ႇၵႂႃႇတႃႇသေႇ ဢူဝ်ႈ လူဝ်ႇၵူႈဝၼ်းလိူၼ်မူၼ်းၼႆႉ ပိူၼ်ႈၵၢတ်ႇၶႃႈ ပီႈၼွင်ႉႁဝ်းၶႃႈ ပိူၼ်ႈပုၵ်ႈၸေႃႇၵူဝ်းၵႂၢႆႇတႆႈၵၼ်ယူႇတႃႇသေႇ။ ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇပိူင်ပၼ် မၼေႃးၵၢမ်ႇလႄႈ ၵႃႇယၵၢမ်ႇ ဝၸီႇၵၢမ်ႇ တၢင်းဝူၼ်ႉလီ တၢင်းႁဵတ်းလီ တၢင်းလၢတ်ႈလီ တၢင်းၶီယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ တေလႆႈၶွႆႈၸွႆႈႁႂ်ႈႁဝ်းၶႃႈ မွင်ပွၵ်ႈဝူၼ်ႉလႆႈ ႁဝ်းတေဝူၼ်ႉလႆႈ၊ ဝူၼ်ႉလႆႈႁဵတ်းလႆႈ၊ ၵမ်းၼၼ်ႉတေဝူၼ်ႉလႆႈႁဵတ်းလႆႈ။ ယဝ်ႉႁဝ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီၵႂႃႇၼႃႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ လွင်ႈမူၼ်ႉမႄးယေႃးၵႃႇၼႆႉ ဢမ်ႇၸႂ်ႈဝႃႈ ႁူဝ်ၶႆႈမႆႈၵတ်း ဝတ်းၼၢဝ် ပဵၼ်ဝတ်းပဵၼ်ဢႆ ၸႃႉၸိူဝ်းၼႆႉ ႁဝ်းၵေႃႈလူဝ်ႇမေႃလူလွမ်လုမ်းလႃးတူဝ်ၸဝ်ႈၵဝ်ႇ လူဝ်ႇမေႃၵႂႃႇႁႃႁူင်းယႃသေယုင်ႈ သိုဝ်ႉယႃႈယႃမႃးၵိၼ်မႃးသမ်ႉ ဢၼ်ၼၼ်ႉ လွင်ႈတႃႇတီႈတေပဵၼ်ႁူဝ်ၶႆႈမႆႈၵတ်းဝတ်းၼၢဝ်ၵူၺ်း။ ၵူၺ်းၼႃႇဝႃႈ ယေႃးၵႃႇဝူတ်ႈၵၢမ်ႇၵဝ်ႇၼၼ်ႉ မၼ်းၶီၶီငဝ်ငဝ်ၶႃႈ။ မီးၵေႃႈတုၵ်ႉၶ ဢမ်ႇမီးၵေႃႈတုၵ်ႉၶ ၼၼ်ႉပိူၼ်ႈႁွင်ႉဝႃႈပဵၼ်ယေႃးၵႃႇဝူတ်ႈၵၢမ်ႇၵဝ်ႇ ပီႈၼွင်ႉႁဝ်းၶႃႈ။ မိူဝ်ႈမီးၵေႃႈပဵၼ်ဢၼ်လီၵူဝ်လီႁေ မီးမႃးၵေႃႈလီၵူဝ်လီႁေ ၵဝ်ၵူဝ်ပူႇပၢတ်ႇမႃးၸူၼ်ဢဝ်ၵဝ် ၵဝ်ၵူဝ်ၽူႈလၵ်ႉမႃးလၵ်ႉဢဝ်ၵဝ် ၵူဝ်ၵူၼ်းမိူၵ်ႈၵူၼ်းလိူင်ႇမႃးတႅပ်းဢဝ်ၶေႃးၵဝ် ၵူဝ်မႃးၸူၼ်ဢဝ်သၢႆၶေႃးသွႆးၵဵဝ်း ဢုၵ်ႉၸႃႇပိၵ်ႉၸေးၵဝ် ၵူဝ်မႃးၵူတ်ႉဢဝ်မေးၵဝ် ၵူဝ်မႃးၵူတ်ႉဢဝ်ၽူဝ်ၵဝ်ၼၼ်ႉလူး။ ၸႃႉၸိူဝ်းၼႆႉ မၼ်းပဵၼ်လွင်ႈယေႃးၵႃႇဝူတ်ႈၵၢမ်ႇၵဝ်ႇတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပွင်ႇၸႅင်ႈလႅင်းလီ လွင်ႈသဵတ်ႈၸႃႇတြႃးၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈလႄႇၵၼ်ၵူဝ်းၵႂၢႆႇတႆႈ လွင်ႈမူၼ်ႉမႄးယေႃးၵႃႇပႃး ပၢႆပေႃးၵဵဝ်ႇၸႃးဝၼ်းလိူၼ်မူၼ်းၼႆႉ ပိူၼ်ႈၵၢတ်ႇၵျႃႇၵၼ် လိူၼ်ၵဝ်ႈတေၵႂႃႇမူၼ်းၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 19 ၼႆႉၶႃႈ။ ပၢႆပေႃးလွင်ႈတႆႈၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ဢၼ်ႇတရႄႇ ၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵႃႉၼႆႉ ဢလူဝ်း ၽေးမၼ်းလိူင်ႇၼႃႇ ၽေးၵႂႃႇၽေးမႃး ၽေးၵႃႉၽေးလူတ်ႉ ၽေးလေႃႉ ၽေးႁၢပ်ႇၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢသၢင်ႈထၢင်ႇလဵၵ်းထိမ်လူင်ဝႃႈ ၽေးဢမ်ႇႁူင် ၽေးဢမ်ႇႁၢင်ဝႃႈ ၽေးၵႂႃႇတႃႇပႆတၢင်း ၽေးလူင်းဢလၢင်းႁႅင်ယဝ်ႉ ဢမ်ႇမၢၵ်ႈမီး ဢမ်ႇတူမ်ႈတွၼ်း မိူၼ်ၼင်ႇပိူၼ်ႈသေပွၵ်ႈ မွင်ပွၵ်ႈ ၽေးယူႇတႂ်ႈတႅပ်း ၽေးမႅပ်ႇတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉဝႃႈ ၽေးဢမ်ႇၵမ်ႉဢမ်ႇထွၵ်ႈ ၽေးဢမ်ႇမျွၵ်ႈဢမ်ႇမၢၼ်ဝႃႈ ၽေးၼႃႈၵၢၼ်ၼႃႈႁိူၼ်း ဢမ်ႇၶိုၼ်ႈယႂ်ႇၵတ်းယဵၼ်ဝႃႈ မၼ်းတေမႃးမိူဝ်ႈလႂ်ၼႆ မၼ်းဢမ်ႇၸႂ်ႈလႆႈၶိုၼ်းႁဝ်းလူး။ တေၵႂႃႇႁႃသူၶမ်းၸူဝ်းၼႃႈ မိူဝ်းၽုၵ်ႈၼႃႈ ၵၢင်ၼႂ်ၸမ်မိူင်းတေလႅင်းၼႃႈ မိူဝ်ႈဢႃႇယုင်ႇၶိုၼ်ႈ မၼ်းဢမ်ႇလႆႈဝႃႈ ထိုင်ၽွင်းယၢမ်းဢၼ်ႇတရႄႇ မၼ်းတေမႃးၽူပ်ႉပႃႉသႂ်ႇႁဝ်းမိူဝ်ႈလႂ် မၼ်းၵေႃႈဢမ်ႇလႆႈၶိၼ်းႁဝ်းလူး၊ ၵၢမ်ႇၸႃႇတႃႇႁဝ်း ဢူၼ်ပိူဝ်ႉမိူဝ်ႈလႂ် မၼ်းႁႂ်ႈႁဝ်းမိူဝ်ႈၼၼ်ႉ။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်လႄႉၵၼ်တႆႈပၼ် လုၵ်ႈလၢင်းလုၵ်ႈလၢၼ် ၸိူဝ်းၸႃႉယူႇၼႂ်းၼႃႈၵၢၼ် တီႈမီးဢၼ်ႇတရႄႇ ယူႇၸွမ်းၶိူင်ႈၸၢၵ်ႈ ယူႇတႃႇသေႇ ႁဵတ်းၼႃႈၵၢၼ်ပုၼ်ႉ ယူႇၼိူဝ်ၵၢင်ႁၢဝ်ပုၼ်ႉ ၵႂႃႇႁပ်ႉၵိၼ်ၸၢင်ႈတႃးသီပိူၼ်ႈ လႆႈႁွႆႈၸိူၵ်ႈလူင်းမႃး ဢၼ်ႇတရႄႇမၼ်းတေမႃးထိုင်မိူဝ်ႈလႂ် ႁဝ်းဢမ်ႇႁူႉ ၼၼ်ႉၼေႃႈ။ မၢင်ၵေႃႉၵေႃႈ ယူႇၸွမ်းၶိူင်ႈၸၢၵ်ႈ မၼ်းတေ ၶိူင်ႈၸၢၵ်ႈၼၼ်ႉၼႃႇ တေတႅပ်းတိၼ်တႅပ်းမိုဝ်းႁဝ်းမိူဝ်ႈလႂ် ႁဝ်းဢမ်ႇႁူႉ။ ပိူၼ်ႈထိုင်လႄႉၵၼ် ပုၵ်ႈၸေႃႇၵူဝ်းၵႂၢႆႇတႆႈ ၵႅတ်ႇၶႄႁႄႉၵင်ႈပၼ်ယူႇတႃႇသေႇ ၼၼ်ႉၼေႃႈၼေႃႈ။ လိူၼ်မူၼ်းၼႆႉ ယႃႇပေလႆႈၵၢတ်ႈလႆႈၵျႃႉ ပၢႆဢမ်ႇပေႃး လွင်ႈသၢႆမဵတ်ႉတႃႇ မႁႃႇမဵတ်ႉတႃႇယႂ်ႇလူင်ၼႆႉ ႁဝ်းပဵၼ်ၵူၼ်းၵႃႉၵူၼ်းၶၢႆဝႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈဝႃႈ ႁဝ်းပဵၼ်ပေႃႈပဵၼ်မႄႈ တႆႈပၼ်ၼင်ႇႁိုဝ် လုၵ်ႈလၢင်းတေထုၵ်ႇမေႃပေႃးၵႂၢမ်းၵၼ်။ ပႅၵ်ႉသမ်ႉဝႃႈ ၶဝ်ၵႂႃႇၶိုၼ်ႈၶူၺ်ၶိုၼ်ႈပႂ်ႉ ပိူၼ်ႈမႃးၶိုၼ်ႈၶူၺ်ၶိုၼ်ႈပႂ်ႉသေတႃႉၼႆၵေႃႈ လုၵ်ႈလၢင်းလုၵ်ႈလၢၼ်ႁဝ်း ဢမ်ႇတႅၵ်ႇဢမ်ႇယၢႆႈ ၸႃႉၸိူဝ်းၼႆႉ ပိူၼ်ႈၵေႃႈလႄႉၵၼ် ပုၵ်ႈၸေႃႇၵူဝ်းၵႂၢႆႇတႆႈပၼ် လွင်ႈမဵတ်ႉတႃႇ မႁႃႇမဵတ်ႉတႃႇ ဢဝ်မဵတ်ႉတႃႇယူႇလူၺ်ႈၵၼ်လူး။ မၢင်ၵေႃႉၸွင်ႇႁၼ်ၶႃႈ ဢူဝ်း ၵႂႃႇၶိုၼ်ႈၶူၺ်ပိူၼ်ႈၶိုၼ်ႈပႂ်ႉပိူၼ်ႈ ပိူၼ်ႈမႃးၶိုၼ်ႈၶူၺ်ၶိုၼ်ႈပႂ်ႉ ဢၵျၢင်ႉလုၵ်ႈပႅၵ်ႇပိူင်ႈၵႂႃႇဢေႃႈၶႃႈ၊ ဢမ်ႇယၢင်ႈဢၵျၢင်ႉ ယွၵ်းဢဝ်ယွၵ်းဢေႃႈၶႃႈ။ ႁဵတ်းၵႂႃႇႁဵတ်းမႃး ထၢမ်ႁႅမ်ပေႃႈႁႅမ်မႄႈ ဢဝ်ပေႃႈမႄႈၵႂႃႇၶိုၼ်ႈလုမ်း ၵႂႃႇမၢပ်ႇၵႂႃႇမႂ် ဢဵၼ်းဢၢၼ်းတီႈတေႁႅမ်ပေႃႈမႄႈပႅတ်ႈ ဢဵၼ်းဢၢၼ်းတီႈတေႁုပ်ႈသိမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးပေႃႈမႄႈ ၼၼ်ႉၵွပ်ႈဢီႈသင်လႃႇ ၵွပ်ႈပိူဝ်ႈဢမ်ႇမီးတီႈၼပ်ႉယမ်ၵူဝ်းၵွႆႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး မၢင်ၵေႃႉၵေႃႈ ဢမ်ႇမီးတၢင်းႁတ်းႁၢၼ်ဢေႃႈ။ ပိူၼ်ႈၵေႃႈလႄႉၵၼ် ပုၵ်ႈၸေႃႇၵူဝ်းၵွႆႇတႆႈ တိုၵ်းသူၼ်းသေႃႉသူၼ်းပၼ် ႁႂ်ႈၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ ၵူဝ်းၵွႆႇတႆႈ ၼင်ႇႁိုဝ်ၵူၼ်းၵေႃႉၼၼ်ႉ တေမီးတၢင်းႁတ်းႁၢၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉ တီႈဢမ်ႇမီးတၢင်းႁတ်းႁၢၼ် တေၵႂႃႇႁဵတ်းၵၢၼ် ၵူဝ်ၽူၼ်တူၵ်း ၵူဝ်လႅတ်ႇမႆႈ ၵူဝ်ယမ်းၽူၼ် ၵူဝ်ဢမ်ႇယူႇလီ ၵူဝ်ၺႃးၽေးၶဵၼ် ၵူဝ်ဢၼ်ၼၼ်ႉဢၼ်ၼႆႉ ၼႆႉပိူၼ်ႈႁွင်ႉဝႃႈ ၵူၼ်းဢမ်ႇမီးတၢင်းႁတ်းႁၢၼ်။ ပေႃးၸိူင်ႉၼင်ႇၼၼ် ၽူႈပဵၼ်ပေႃႈပဵၼ်မႄႈၼႆႉ လုၵ်ႈလၢင်းၼႆႉ ပိူၼ်ႈထိုင်လႄႉၵၼ်တႆႈပၼ် ၼႂ်းဝၼ်းလိူၼ်မူၼ်း ၼင်ႇႁိုဝ် ၵုင်ႇၵူၼ်းမုၼ်ငဝ်း ၵႃႇထႃႇတႄႉ ၼင်ႇၽိူၵ်ႇဢၢင်ႇၶၢဝ် တူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ တေလႆႈသေႃႉသူၼ်းတိုၵ်းသူၼ်းၸႂ်ပၼ် ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းၼၼ်ႉ လုၵ်ႈလၢင်းႁဝ်း ႁဵၼ်းလိၵ်ႈလၢႆး ဢမ်ႇၶႅၼ်ႇလူင်ႉလႅၼ်ႇ တႆႈပၼ် ၼင်ႇႁိုဝ်ၶဝ်တေၶႅၼ်ႇလူင်ႉလႅၼ်ႇ ၼင်ႇႁိုဝ်ၶဝ်တေမေႃႁဵၼ်းႁူႉ ၼင်ႇႁိုဝ်ၶဝ်တေမီးသိၼ် တေမီးသမႃႇထိ တေမီးပိင်ႇၺႃႇ ၵႂႃႇဝၼ်းတႃႇမိူဝ်းၼႃႈ။ ၽူဝ်ႁဝ်းၼႄႇ မေးႁဝ်းၼႄႇ မၼ်းဢမ်ႇၶႂ်ႈႁဵတ်းၶႂ်ႈႁႃ လူၺ်ႈၵုမ်ႇလူၺ်ႈၵိၼ် ဝူၺ်ႇၸၢႆႇဝူၺ်ႇ လႄႇမိူၵ်ႈလႄႇလိူင်ႇ တုၵ်းတုၵ်းယွၼ်းယွၼ်း ဢဝ်ဢုၵ်ႉၸႃႇပိၵ်ႉၸေး လူႉသုမ်းယူႇတႃႇသေႇ ၸႃႉၸိူဝ်းၼႆႉ ၵေႃႈမီးတၢင်းႁတ်းႁၢၼ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ်မူၼ်း ပိူၼ်ႈထိုင်လႄႉၵၼ် ပုၵ်ႈၸေႃႇတႄႉ ၼင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇတႆႈ။ ပေႃးၸိူင်ႉၼင်ႇၼၼ် ၵုင်ႇၵူၼ်းမုၼ်ငဝ်း ၼႂ်းလႅမ်တႄႉ ၼင်ႇၽိူၵ်ႇဢၢင်ႇၶၢဝ် မိူၼ်ၼင်ႇၼႂ်းသုၵ်ႈပိုၼ်းဝႃႈ မၢၵ်ႇၵၢင်ႇမႆႉယိုဝ်းလိၼ် ႁဝ်းပုၵ်ႈၸေႃႇၶွင်တႄႉတႄႉ ဢၵျူဝ်းၼမ်ႉတွၼ်း လႄႉလႂ်ပၢတ်ႈလႂ် မိူၼ်ၼင်ႇလိူၼ်ၵဝ်ႈမူၼ်းၼႆႉ ဢူဝ်း ႁဝ်းတေတႆႈသေႃႉသူၼ်းပၼ် တူဝ်ႁဝ်းၼေႃႈ ၽူဝ်ႁဝ်းၼေႃႈ လုၵ်ႈလၢင်းႁဝ်းၼေႃႈ ႁဝ်းၵေႃႈသူးတွင်းတိူင်ႇ ၼိုင်ႈပၢတ်ႇၼိုင်ႈမဵဝ်းၵႂႃႇ။ ႁဝ်းဢမ်ႇမီးၸူၵ်ႈမီးလၢပ်ႈႁေပွၵ်ႈၼေႃႈ တေသူးတွင်းတိူင်ႇ ဢဝ်ၸူၵ်ႈဢဝ်လၢပ်ႈၵၼ် တီႈမၼ်းတေၶႅမ်ႉလီလီၵေႃႈ ပွၵ်ႈတႃႇႁူႉဝၼ်းပုတ်ႉ တီႈ 14 ၼႆႉ ၶႅမ်ႉလီၼႃႇၶႃႈ လွင်ႈတႆႈဢဝ်ၸူၵ်ႈဢဝ်လၢပ်ႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေလႆႈပိုတ်ႇၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵၢမ်ႇၸႃႇတႃႇဝႃႇသၼႃႇႁဝ်း ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႇ ၶိုင်ပွင်ၸႂ်ႉၸၢမ်ႇ ၸႂ်ႉၸၢမ်ႇႁပ်ႉၶၢမ်ႇဢဝ်ငိုၼ်းၶမ်းပိတ်ႉၸေး ၼမ်လိူင်ႇတွၼ်းၵႂႃႇၼႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸႆးပရႃႇၵၢၼ်မိူင်းၽၢင်ၶႃႈ ၽိတ်ႈပၢင်းမိုဝ်းဝႆႉပၼ်ယဝ်ႉၼေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ၼႃႈတပ်ႉပေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉ လႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း တီႈႁိူၼ်းၶွင်မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆး ၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ လင်ၶႃးႁိူၼ်းပိူၼ်ႈ ပဵၼ်သီၸွမ်ပိဝ်ထႆးၼၼ်ႉ ၼွင်ႉႁွမ်ယူႇတီႈၼၼ်ႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်ႇသၢမ်ပူး ၵႂႃႇပုၵ်ႈၸေႃႇတီႈမႄႈထဝ်ႈသႅင်ၶႃႈ တီႈသၼ်ယွမ်ႇသၢမ်ပူး။ ပေႃးၼႂ်းဝဵင်းဝဵင်းႁႅင် ပၢင်ပေႃႇၵွင်းလူမ်း သႅၼ်ႁႆမႁႃႇထၢတ်ႈ မႃးၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ယဝ်ႉၵေႃႈ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ မႃးတီႈမႄႈသူၺ်ႇၼေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသဵင်ႈၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၵမ်းတေမႃးသိုပ်ႇ ၽတ်းႁေႃး ၽိုၼ်ၽၢဝ်ႇပျႃးၼႄပၼ်ထႅင်ႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ်ထႅင်ႈ ၼွင်ႉၵႂၢမ်း ၼမ်ႉၵႂၢမ်းၶွင် ၼွင်ႉၼၢင်းမူၺ်ဢူးၶႃႈ။ လွင်ႈႁၵ်ႉပဵၼ်ႁႅင်းတူၵ်းၼမ်ႉတႃ ပဵၼ်ၼင်ႇႁိုဝ် ထွမ်ႇၸွမ်းၵၼ် သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဝၼ်းတူၵ်းဝၼ်းလႅင်း ဝၼ်းၶၢႆႉမိူဝ်ႈလႂ် ၼွင်ႉဢမ်ႇတၼ်းဝူၼ်ႉထိုင် ၵူၺ်းဝူၼ်ႉယူႇၸွမ်း ဝူၼ်ႉယူႇလွင်ႈႁၵ်ႉႁဝ်းသွင်ၵေႃႉ ႁူမ်ႈႁိုဝ်ယၢၼ်ႁိုဝ် ဢမ်ႇလမ်ႇလႆႈၽၢႆႇၼႃႈ ၵွပ်ႈၼၢင်းတူၵ်းၽၢၼ်လႄႈ ပေႃႈမႄႈသူၸၢႆး သမ်ႉဝႃႈဢမ်ႇပၼ်ၵူႈႁွမ်သွင် ဢၼ်လႆႈမူၼ်ႈၸွမ်းပီ ၵမ်းၼႆႉသမ်ႉတေပဵၼ်တၢင်းၶီ သွင်ၵႅမ်ႈၼမ်ႉတႃၼၢင်း တူင်ႉယွႆႈပီႈၸၢႆးၸွင်ႇႁူႉၸွမ်း ႁူဝ်ၸႂ်ၼွင်ႉၼၢင်းၼႆႉ သမ်ႉပေႃးမႆႈမိူၼ်ၾႆးမႆႈပႃႇ ဢမ်ႇၸမ်သူလႆႈ ၼွင်ႉတိုၼ်းႁူႉလီလီ ဢူဝ်း ၸၢႆးႁၵ်ႉၼၢင်းႁၵ်ႉ ၸႂ်ႁၵ်ႉႁူမ်ႈၵေႃႈ တေႃႇတိုၼ်းတေလႆႈယၢၼ် ဝၼ်းမိူဝ်ႈၵွၼ်ႇၼမ်ႉ ဢုမ်ႇယၢတ်ႇဢမ်ႇႁူမ်ႈၸွမ်းၵၼ်လူး လွင်ႈၵူဝ်လွင်ႈၶီ ဢမ်ႇတၼ်းမႆႈၽၢႆႇလႆႈ ႁွတ်ႈမႃးထိုင်မႃးတီႈတူဝ်လႄႈ လွင်ႈႁၵ်ႉပဵၼ်ႁႅင်းတူၵ်းၼမ်ႉတႃ။ ဝၼ်းတူၵ်းဝၼ်းလႅင်း ဝၼ်းၶၢႆႉမိူဝ်ႈလႂ် ၼွင်ႉဢမ်ႇတၼ်းဝူၼ်ႉထိုင် ၵူၺ်းဝူၼ်ႉယူႇၸွမ်း ဝူၼ်ႉယူႇလွင်ႈႁၵ်ႉႁဝ်းသွင်ၵေႃႉ ႁူမ်ႈႁိုဝ်ယၢၼ်ႁိုဝ် ဢမ်ႇလမ်ႇလႆႈၽၢႆႇၼႃႈ ၵွပ်ႈၼၢင်းတူၵ်းၽၢၼ်လႄႈ ပေႃႈမႄႈသူၸၢႆး သမ်ႉဝႃႈဢမ်ႇပၼ်ၵူႈႁွမ်သွင် ဢၼ်လႆႈမူၼ်ႈၸွမ်းပီ ၵမ်းၼႆႉသမ်ႉတေပဵၼ်တၢင်းၶီ သွင်ၵႅမ်ႈၼမ်ႉတႃၼၢင်း တူၵ်းယွႆႈပီႈၸၢႆးၸွင်ႇႁူႉၸွမ်း ႁူဝ်ၸႂ်ၼွင်ႉၼၢင်းၼႆႉ သမ်ႉပေႃးမႆႈမိူၼ်ၾႆးမႆႈပႃႇ ဢမ်ႇၸမ်သူလႆႈ ၼွင်ႉတိုၼ်းႁူႉလီလီ ဢူဝ်း ၸၢႆးႁၵ်ႉၼၢင်းႁၵ်ႉ ၸႂ်ႁၵ်ႉႁူမ်ႈၵေႃႈ တေႃႇတိုၼ်းတေလႆႈယၢၼ် ဝၼ်းမိူဝ်ႈၵွၼ်ႇၼမ်ႉ ဢုမ်ႇယၢတ်ႇဢမ်ႇႁူမ်ႈၸွမ်းၵၼ်လူး လွင်ႈၵူဝ်လွင်ႈၶီ ဢမ်ႇတၼ်းမႆႈၽၢႆႇလႆႈ ႁွတ်ႈမႃးထိုင်မႃးတီႈတူဝ်လႄႈ လွင်ႈႁၵ်ႉပဵၼ်ႁႅင်းတူၵ်းၼမ်ႉတႃ ဢၼ်လႆႈမူၼ်ႈၸွမ်းပီ ၵမ်းၼႆႉသမ်ႉတေပဵၼ်တၢင်းၶီ သွင်ၵႅမ်ႈၼမ်ႉတႃၼၢင်း တူၵ်းယွႆႈပီႈၸၢႆးၸွင်ႇႁူႉၸွမ်း ႁူဝ်ၸႂ်ၼွင်ႉၼၢင်းၼႆႉ သမ်ႉပေႃးမႆႈမိူၼ်ၾႆးမႆႈပႃႇ ဢမ်ႇၸမ်သူလႆႈ ၼွင်ႉတိုၼ်းႁူႉလီလီ ဢူဝ်း ၸၢႆးႁၵ်ႉၼၢင်းႁၵ်ႉ ၸႂ်ႁၵ်ႉႁူမ်ႈၵေႃႈ တေႃႇတိုၼ်းတေလႆႈယၢၼ် ဝၼ်းမိူဝ်ႈၵွၼ်ႇၼမ်ႉ ဢုမ်ႇယၢတ်ႇဢမ်ႇႁူမ်ႈၸွမ်းၵၼ်လူး လွင်ႈၵူဝ်လွင်ႈၶီ ဢမ်ႇတၼ်းမႆႈၽၢႆႇလႆႈ ႁွတ်ႈမႃးထိုင်မႃးတီႈတူဝ်လႄႈ လွင်ႈႁၵ်ႉပဵၼ်ႁႅင်းတူၵ်းၼမ်ႉတႃ။ ဢေႃႈၶႃႈ။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူႇ မိူင်းပဵင်း မိူင်းၵူႈ မိူင်းလဵၼ်းၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵွင်သုင်းသွင်ႇ လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တႄႉတႄႉ လႄႈလႂ်ပၢတ်ႈလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉၵေႃႈ တီႈလဵဝ်ၵူၺ်းၶႃႈ ယူႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ယူႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်လုၵ်ႈဝၼ်းၵျႃႇသပတေး ဝၼ်းၽတ်း တႃဝုၼ်ပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇဝႃႈ တႃးသီႁိူၼ်းသီယေးဝႃႈ တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေႁွမ်ငိုၼ်းၶမ်းပိတ်ႉၸေးဝႃႈ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၼႂ်းဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထူင် တေႁွမ်ပွင်ငိုၼ်းၶမ်း ၼမ်လိူင်ႇလၢႆ ဢၼ်ၼႆႉ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီလႅင် သီၽိူၵ်ႇမၢၵ်ႇၸွၵ်း သီၶမ်း ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ်ႉ သီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ဢၼ်ၼႆႉ ၵၢမ်ႇၸႃႇတႃႇဝႃႇသၼႃႇ ၽူႈပဵၼ်ၵူၼ်းဝၼ်းၵျႃႇသပတေး ဝၼ်းၽတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ မီးတီႈလဵဝ်ၵူၺ်းၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ယူႇၽၢႆႇၶႂႃမိုဝ်းႁဝ်းၶႃႈ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ปตท. တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈၼၼ်ႉၼေႃႈ ပုၵ်ႈၸေႃႇလႆႈတီႈၼၼ်ႈ။ ဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၼေႃႈ။ ပၢႆဢမ်ႇပေႃး ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်းၼေႃႈ။ ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ႇယဝ်ႉၼေႃႈ။ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈရၵ်ႉထႆး မွၵ်ႇၸမ်ပေ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်းလႄႈ မိူဝ်းပုၵ်ႈၸေႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉ လႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၶႃႈ ၼႂ်းၽွင်းယၢမ်းလိူၼ် 9 မႂ်ႇၼႆႉ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 9 တၼင်းလႃႇ ဝၼ်းၸၼ်တီႈ 12 ပုတ်ႉထႁူး ဝၼ်းပုတ်ႉတီႈ 14 တၼင်းၼူၺ်ႇ ဝၼ်းတိတ်ႉတီႈ 18 တၼင်းလႃႇ ဝၼ်းၸၼ်တီႈ 19 ၼႂ်းဝၼ်းလိူၼ် 9 မူၼ်း ၼႆႉ သိုဝ်ႉလူတ်ႉလႃးၵႃးၶီႇၼေႃႈ။ လူင်းၼႃႈၵၢၼ်မႂ်ႇ သွၵ်ႉၵျႃႇတီႈ 9 တၼင်းလႃႇ ဝၼ်းၸၼ်တီႈ 12 ဢၢင်ႇၵႃႇတီႈ 13 ပုတ်ႉထႁူး ဝၼ်းပုတ်ႉတီႈ 14 တၼင်းၼူၺ်ႇ ဝၼ်းတိတ်ႉတီႈ 18 တၼင်းလႃႇ ဝၼ်းၸၼ်တီႈ 19 ဢၼ်ၼႆႉ တႃႇတီႈတေလူင်းၼႃႈၵၢၼ်မႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ၶၢႆႉတီႈယူႇတီႈၵိၼ်ၵေႃႈ မီးတၼင်းလႃႇ ဝၼ်းၸၼ်တီႈ 12 ဢၢင်ႇၵႃႇတီႈ 13 တၼင်းၼူၺ်ႇ ဝၼ်းတိတ်ႉတီႈ 18 တၼင်းလႃႇ ဝၼ်းၸၼ်တီႈ 19 လိူၼ် 9 မူၼ်းၼၼ်ႉၶႃႈ။ ၵေႃႈယဝ်ႉၵေႃႈ တႃႇၶၢႆႉတီႈယူႇတီႈၵိၼ် ပုတ်ႉထႁူး ဝၼ်းပုတ်ႉတီႈ 14 ၼၼ်ႉ ဢမ်ႇလီႁဵတ်း၊ သွၵ်ႉၵျႃႇတီႈ 9 ဢမ်ႇလီႁဵတ်းၶႃႈၼေႃႈ။ ပုတ်ႉထႁူးတီႈ 14 ပဵၼ်ဝၼ်းၽီၵိၼ်ၵူၼ်း။ ဝၼ်းသွၵ်ႈၵျႃႇတၢင်း တီႈဢမ်ႇလီတူၵ်းသႂ်ႇတီႈႁိူဝ်း တီႈၼွၼ်း ဢမ်ႇလီၶၢႆႉတီႈၼွၼ်း တီႈယူႇတီႈၵိၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂႆႇလၢႆႇ ၼႂ်းဝဵင်းၵေႃႈ တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈရူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်ႇတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 9 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 မႂ်ႇၶိုၼ်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ႁႂ်ႈၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ၵဵဝ်ႇၸႃးတႃႇတီႈတေ ၵႂႃႇၽႂ်းမႃးၽႂ်း ၵႂႃႇၼႅတ်ႈမႃးၼႅတ်ႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း လုၵ်းတီႈ 5 ႁွင်ႈတီႈ 5 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တၢင်းမိူင်းတႆး ပဵၼ်ဝၼ်းမူၼ်ႈဝၼ်းပျေႃႇ ဝၼ်းသိူဝ်းဝၼ်းယုမ်ႉဝၼ်းၶူဝ်ၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ တၢင်းတီႈဢမ်ႇလီတႄႉ တူၵ်းယူႇတီႈၼွၼ်း ဢမ်ႇလီတႄႇၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းဢေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတႄႇၸႃႉ လဵၼ်ႈၼမ်ႉၵႂႃႇတႃႇပႆတၢင်းတၢင်းၼမ်ႉ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃ ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉ ဢမ်ႇလီတႄႇၼႃႈႁိူၼ်းတႃယေးပႃး ၽႂ်လႂ်လႃႇလီႁဵတ်းၵႂႃႇ ၶႂ်ႈမီးလုၵ်ႈၵေႃႈမီးဢမ်ႇလႆႈ မီးယၢပ်ႇၵမ်ႉၵေႃႈတၢႆႁူင်တၢႆၽၢႆးဝႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ဢမ်ႇလီႁဵတ်းၼေႃႈ။ မၼ်းပဵၼ်ၼႂ်းဝႃႇပႃး လွင်ႈတႄႇၼႃႈႁိူၼ်း ဢမ်ႇလီႁဵတ်းလႃးလႃးၶႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပီႈၼွင်ႉပၢႆႈၽေး မႃးႁွတ်ႈမႃးထိုင် တၢင်းမိူင်းတႆးပွတ်းၸၢၼ်း တေပုၵ်ႈၸေႃႇၵူဝ်းၵႆႇတႆးၵေႃႈ တီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးပွတ်းႁွင်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ တၢင်းလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ် ပၼ်တၢင်းၽၢင်ႉသတိ တေႃႇပီႈၼွင်ႉတၢင်းမိူင်းတႆးပွတ်းႁွင်ႇ ပီႈၼွင်ႉမူႇၸေႊ ၼမ်ႉၶမ်း ၼမ်ႉလၼ်ႈ ၽၢင်ႉသတိၵၼ်ဝႆႉၶႃႈ ႁၢင်ႈႁႅၼ်းၵၼ်ဝႆႉလီလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ်မၼ်းတေၶဝ်ႈၵႂႃႇတၢင်းမၼ်းတလေး တၢင်းယၢၼ်ႇၵုင်ႈထႅင်ႈ ပီႈၼွင်ႉႁဝ်းၶႃႈ တၢင်းသုၵ်ႉသၵ်ႉၸႃႉၸိူဝ်းၼႆႉ လၢတ်ႈမွၵ်ႈၵၼ်ႁႂ်ႈပွင်ႇၸႂ်ၵၼ်ၼေႃႈၼေႃႈ လၢတ်ႈၼမ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ပႆႇပေႃးၸိူဝ်းၸႃႉလႆႈၶိၼ်းၵၼ်ဝႆႉ လွင်ႈဝႃႇၸႃႇၼမ်ႉၵႂၢမ်း ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ယွၼ်းပဵၼ်မိူဝ်ႈၽုၵ်ႈၶႃႈ။ မိူဝ်ႈၼႆႉ ၶိင်ႇၼႃႇလီႇၵွင်းမွင်းယၢမ်းပေႃးၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ ထႃႈထွမ်ႇယိၼ်းၸွမ်းၵၼ်ထႅင်ႈၼေႃႈ သျႄးပၼ်ၼမ်ၼမ်ၶႃႈ။ မိူဝ်ႈၽုၵ်ႈပဵၼ်တၢင်းႁိုင် ပိုင်ႈသႂ်ႇၽႃႉတီႈသႅင်ႇ ၶိတ်ႉတူၵ်းသႂ်ႇၼင်ႇပၢတ်ႈ 2 ၼင်ႇပၢတ်ႈ 9 ပဵၼ်ပုၼ်ႈၽွၼ်းလီ။ ၶိင်ႇၼႃႇလီၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 13 ဢလူဝ်ႇလူဝ်ႇလူဝ်ႇ ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉတႃႇၶၢႆ ဝဵၵ်ႉၸွမ်း ယႃႉထူမ်ၼႃႈလိၼ် မိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၼႃႈလိၼ်မိူင်း တီႈႁဝ်းတေယႃႉတေထူမ် တေဝဵၵ်ႉတေၸွၼ်ႈပႃး ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 6 ၸိုဝ်ႈသႃႇထု ယုၵ်ႉယုၵ်ႉၵႂႃႇယုၵ်ႉပႃး ပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇ ဢဝ်တူင်ႉဢဝ်ၼိုင် ၶပ်ႉၶူဝ်းၵုၼ်ႇမႂ်ႇလႆႈလီဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးၶႃႈ။ ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇၶႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ်ႇၽုၵ်ႇသွမ်ႈ ၶႅမ်ႉလီၼႃႇၼေႃႈ ဢဝ်လုၵ်ႈဢဝ်ႁူၺ်ႇၶႃႈ။ ပဵၼ်ဝၼ်းမႁႃႇသတေႃးၵ ပႃႇၶဝ်ႈသႆး ၶဝ်ႈငၢႆႈဢွၵ်ႇယၢပ်ႇ ၶဝ်ႈၼမ်ဢွၵ်ႇဢေႇ တေတေႃႉဝႆႉၽၢၵ်ႇဝႆႉၼႂ်းပၢၼ်ငိုၼ်း သိုဝ်ႉသႅင်သိုဝ်ႉၶမ်း ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ၸိူဝ်းၸႃႉမီးၵႃးလၢႆလမ်းဢႃႉ ၼႅတ်ႈပိၼ်ႇၼႅတ်ႈလၢႆႈၼေႃႈ ႁႂ်ႈမၼ်းပဵၼ်ၶမ်းဝႆႉၶႃႈ ပီႈၼွင်ႉမိူင်းတႆးပွတ်းႁွင်ႇၼေႃႈ။ ဢၼ်ၼႆႉပၼ်တၢင်းပၢႆးႁူႉဝႆႉၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ်ၶႃႈ ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼေႃႈ။ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ မိူင်းတႆးလႄႈမိူင်းထႆး မိူဝ်ႈၽုၵ်ႈ ပုၵ်ႈၸေႃႇၵူဝ်းၵွႆႇ တႆႈလီၶႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တေလႆႈၽိတ်ႈပၢင်း ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇ တႆႈၶႅၼ်းတေႃႈသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ပိူင်းပၼ်ၼမ်ႉၵမ် ၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမႃႉ ၸိုဝ်ႈသဵင်သႂ် တီႈလႅမ်တဵၼ်းၵူဝ်းၵွႆႇတႆႈ ႁႂ်ႈလႆႈယူႇလီ ႁႂ်ႈလႆႈမၢၵ်ႈမီး ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။